ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် တႆးၵေႃႉၶဝ် ၵူႈၵေႃႉၵေႃႉလႄႈ ဢိၵ်ႇပႃး ၽူႈတိတ်းတၢမ်း တူၺ်းယူႇထုပ်ႉ တင်းမူတ်းတင်းသဵင်ႈၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးႁဵၼ်းသွၼ်လိၵ်ႈတႆးႁဝ်းၶႃႈၵႂႃႇထႅင်ႈၼႆၶႃႈ။ မိူဝ်ႈဝႃးၵေႃႈ ႁဝ်းၶႃႈလႆႈႁဵၼ်းၵၼ်ယဝ်ႉၵႂႃႇ မၼ်းၸင်ႇဝႃႈ လၢႆးၵၢၼ်တႅမ်ႈ ယဝ်ႉၵေႃႈ လၢႆးၵၢၼ်ဢၢၼ်ႇ ၼႆၶႃႈၼေႃႈ။ တူဝ်မႄႈလိၵ်ႈတႆးႁဝ်းၶႃႈ 19 တူဝ် ဝႃႈမီးဢီႈသင်ၽွင်ႈ မီးဢီႈသင်လၢႆလၢႆ ယဝ်ႉၵေႃႈ လၢႆးတႅမ်ႈမၼ်းတႅမ်ႈၸိူင်ႉႁိုဝ်ၼႆ ႁဝ်းၶႃႈၵေႃႈလႆႈႁဵၼ်းႁူႉၵၼ်ၵႂႃႇယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇတွင်းၼႆၵေႃႈ ပေႃးဝႃႈၶႂ်ႈဢၢၼ်ႇတူၺ်းၶိုၼ်းၼႆၵေႃႈ တူၺ်းယွၼ်ႉလင်ၶိုၼ်းလႆႈယူႇၼႆၶႃႈၼေႃႈ။ ၶဝ်ႈၵႂႃႇတူၺ်းတီႈၶျွင်ႈယူႇထုပ်ႉၶဝ် School in Online ၼႆၶႃႈၼေႃႈ။ ၵေႃႈတၢင်းတႆးၵေႃႈတေမီးၸိုဝ်ႈဝႃႈ ႁူင်းႁဵၼ်းၼႂ်းဢွၼ်ႇလၢႆးၼႆၶႃႈၼေႃႈ။ ၵၢၼ်ႁဵၼ်းႁူႉၼႂ်းဢွၼ်ႇလၢႆးၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈသင်ၸိူဝ်ႉဝႃႈ ၶဝ်ႈမႃးတူၺ်း ယဝ်ႉၵေႃႈ ၶဝ်ႈမႃးပၼ်ႁႅင်းၼႆၵေႃႈ ယႃႇပေလိုမ်းၵူတ်း သပ်ႉသၶရၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းၼႆၶႃႈၼေႃႈ။ ယႃႇပေလိုမ်းၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းႁိင်ႇဝႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ ၼင်ႇႁဝ်းၶႃႈတေလႆႈႁူပ်ႉထူပ်းၵၼ်ထႅင်ႈၶၢင်းၶၢဝ်းၼႃႈ ပေႃးဝႃႈ ႁဝ်းၶႃႈမႃးထၢႆႇ ၸင်ႇဝႃႈမႃးထၢႆႇဝီႇတီႇဢူဝ်ႇလူင်း တၢင်ႇဝႆႉၼႂ်းၶျွင်ႈယူႇထုပ်ႉၶဝ်ၼႆၵေႃႈ ႁႂ်ႈမၼ်းပေႃးလႆႈႁၼ်ၵႂႃႇၼႆၶႃႈၼေႃႈ။ ၶႅၼ်းတေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းႁိင်ႇဝႆႉပၼ်ၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ဢၼ်ၶႃႈသွၼ်ၵႂႃႇလၢတ်ႈၵႂႃႇၸိူဝ်းၼၼ်ႉ မၼ်းၽိတ်းပိူင်ႈၼႆၵေႃႈ ပေႃးမီးတီႈယွပ်ႇယွမ်းၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယဝ်ႉၵေႃႈ ၶလိပ်ႉမိူဝ်ႈၶမ်ႈဝႃးၼႆႉ သဵင်မၼ်းတေလွႆးဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈဢမ်ႇလႆႈၸႂ်ႉမႅၵ်ႉၶႃႈၼေႃႈ၊ ဢမ်ႇလႆႈၸႂ်ႉမႆႉၶႃႈ။ ယဝ်ႉၵေႃႈ ဢဝ်ၵွင်ႈထၢႆႇ ယဝ်ႉၵေႃႈ တေဢမ်ႇပေႃးၸႅင်ႈလီၼႆၶႃႈၼေႃႈ။ ဢဝ်ၵွင်ႈထၢႆႇ ယဝ်ႉၵေႃႈ ၵမ်းၼၼ်ႉ လၢတ်ႈယဝ်ႉၵေႃႈ ဢမ်ႇလႆႈသႂ်ႇမႆႉၼႆၶႃႈၼေႃႈ၊ ဢမ်ႇလႆႈသႂ်ႇမႅၵ်ႉလႄႈ သဵင်မၼ်းတေဢမ်ႇပေႃးၸႅင်ႈလီၼႆၶႃႈၼေႃႈ။ ပေႃးဝႃႈၶႂ်ႈႁႂ်ႈသဵင်မၼ်း ယိၼ်းသဵင်မၼ်းလီလီၼႆၵေႃႈ ၶိုၼ်ႈပၼ်သဵင်မၼ်းဢိတ်းၼိုင်ႈၼႆၶႃႈၼေႃႈ။ ၶိုၼ်ႈသဵင်မၼ်း ၸင်ႇဝႃႈ သဵင်ၶိုၼ်ႈသဵင်လူင်း သဵင်တီႈႁဝ်းၶႃႈၸႂ်ႉၼၼ်ႉၶႃႈၼႃႇ။ ယွၼ်းၼွမ်းယႂ်ႇၼမ်ၶႃႈၼေႃႈ။ ၵမ်း ၼင်ႇႁိုဝ်ဝီႇတီႇဢူဝ်ႇၶႃႈတေၶႅမ်ႉၶႃႈၼေႃႈ။ ၶႅမ်ႉၸိူင်ႉႁိုဝ်ၶႃႈလႃႇ၊ ၶႅမ်ႉၸိူင်ႉႁိုဝ်တေဢမ်ႇၸႂ်ႈၶႃႈ။ ၼင်ႇႁိုဝ်မၼ်းတေ မၼ်းၸင်ႇဝႃႈ ႁဝ်းၶႃႈတေတူၺ်းယဝ်ႉၵေႃႈ တေပွင်ႇၸႂ် ယဝ်ႉၵေႃႈ တေသၢင်ႇထုၵ်ႇ တွၼ်ႈတႃႇ ၽူႈလဵပ်ႈႁဵၼ်းၼႂ်းဢွၼ်ႇလၢႆး တီႈၼိူဝ်ၶျွင်ႈယူႇထုပ်ႉၶဝ်ၼေႃႈ။ တွၼ်ႈတႃႇတေႁႂ်ႈပၼ်သၢင်ႇထုၵ်ႇ မိူၼ်ၸိူင်ႉၼင်ႇဝႃႈ တီႈၶဝ်မႃးႁဵၼ်းလိၵ်ႈတႆး ၼႂ်းႁွင်ႈဢွၼ်ႇလၢႆး ႁွင်ႈယူႇထုပ်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မီးတၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈၼႄႉၼမ်းၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ တီႈၶျွင်ႈယူႇထုပ်ႉၶဝ် School in Online တၢင်းတႂ်ႈဝီႇတီႇဢူဝ်ႇၶဝ်ၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေၵႂႃႇတၵ်ႉပဵၼ်တၢင်း တွင်ႈတၵ်ႉပဵၼ်တၢင်းထႆးဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ပေႃးၵႂႃႇဝႃႈ လၢတ်ႈၵႂၢမ်းပိူၼ်ႈပဵၼ်ပိူၼ်ႈၼႆၵေႃႈ ဢမ်ႇၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸိူဝ်းၶႃႈ ၶႂ်ႈႁႂ်ႈပီႈၼွင်ႉထႆးႁဝ်းၶႃႈ လႆႈႁူႉ လႆႈမေႃပႃးလိၵ်ႈတႆးႁဝ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းတီႈၵွၼ်ႇ ၶဝ်ၶႂ်ႈႁူႉၶႂ်ႈမေႃၼၼ်ႉၶႃႈၼႃႇၼေႃႈ။ ယင်းဢၼ်တႄႉၵေႃႈ ၶႂ်ႈႁႂ်ႈလိၵ်ႈတႆးႁဝ်းၶႃႈ လႆႈၶိုၼ်ႈယႂ်ႇမႂ်ႇသုင် ဢမ်ႇၵႃးပီႈၼွင်ႉတႆးႁဝ်းၶႃႈၼေႃႈ ပီႈၼွင်ႉတၢင်ႇၸၢဝ်းၶိူဝ်းၵေႃႈ ၶႂ်ႈႁႂ်ႈၶဝ်ၸဝ်ႈလႆႈႁူႉၸွမ်းၼႆၶႃႈဢေႃႈ။ ဢေႃႈၶႃႈ ครับ สวัสดีครับ สวัสดีครับ วันนี้ก็พบกับผมเช่นเคยนะครับ เวลาผมพูดภาษาไทย ทำไม่ชัดก็ต้องขออภัยด้วยนะครับ เพราะว่าผมเป็นไทใหญ่ครับผม วันนี้ก็จะมาเรียนภาษาไทใหญ่กันต่อครับ เมื่อวานก็เรียนกันไปแล้วว่าพยัญชนะไทใหญ่มีกี่ตัว ก็เรียนกันไปแล้ว วิธีการเขียนแล้วก็วิธีการอ่าน เรียนกันไปเรียบร้อยแล้ว วันนี้ก็จะมาต่ออีกวรรณยุกต์ครับ วรรณยุกต์ของไทใหญ่ก็จะมีอยู่หกเสียงครับผม ว่ามีอะไรกันบ้าง มา เราจะไปชมดูกันนะครับ แล้วก็ตรงไหนที่ไหนที่พูดไม่ชัด หรือว่าที่รู้แล้วไม่เหมาะสม แล้วก็มีข้อผิดพลาดยังไงก็ขอให้แสดงความคิดเห็นมาได้ที่ช่องยูทูบกับผมเลยนะครับ ช่องยูทูบกับผมก็ School in Online เปลี่ยน School in Online ครับผม ชื่อช่องยูทูบผมก็เป็น School in Online ครับผม แล้วก็อย่าลืมกดกริ่งติดตามด้วยนะครับ ว่าเราจะได้รู้ข่าวงาว แล้วก็เราจะได้เรียนรู้หนังสือไทใหญ่กันต่อไปนะครับ ครับ เราจะไปชมด้วยกันนะครับ ว่า พยัญชนะไทยใหญ่มีกี่ตัวก็เรียนไปแล้ว แล้วทีนี้วรรณยุกต์ของไทยใหญ่มีกี่ตัว เราจะไปเรียนรู้กันนะครับ ติดตามผมมาเลยนะครับ ဢေႃႈၶႃႈ မိူဝ်ႈ တူဝ်မႄႈလိၵ်ႈတႆး 19 တူဝ်ၶႃႈၵေႃႈ ႁဵၼ်းယဝ်ႉၵႂႃႇၶႃႈၼေႃႈ ဝႃႈမီးဢီႈသင်ၽွင်ႈၼႆၶႃႈၼေႃႈ။ ၵေႃႈမီး 19 တူဝ်ၼႆၶႃႈၼေႃႈ။ ၵ ၶ င ၸ ၸ ၺ တ ထ ၼ ပ ၽ ၾ မ ယ ႁ ရ ရ ဝ ႁ ဢ ၼႆၵေႃႈ လႆႈႁဵၼ်းၵၼ်ယဝ်ႉၵႂႃႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးထႅင်ႈ ႁဝ်းၶႃႈတေမႃးတေႃႇထႅင်ႈပဵၼ် တူၼ်သဵင်ႁူၵ်းတူၼ်ၼႆၶႃႈဢေႃႈ။ တူၼ်သဵင်ႁူၵ်းတူၼ် တူၼ်သဵင်ႁူၵ်းသဵင်ၼႆၶႃႈၼေႃႈ။ တူၼ်သဵင်ႁူၵ်းတူၼ်ၵေႃႈလႆႈ ၼၼ်ႉၵေႃႈႁွင်ႉဝႃႈ တူၼ်သဵင်ႁူၵ်းသဵင်ၼႆၵေႃႈလႆႈၶႃႈၼေႃႈ။ ค่ะ สวัสดีครับ วันนี้ก็เราจะมาเรียนกันต่อวรรณยุกต์ครับ เมื่อวานก็เราเรียนกันไป คลิปวิดีโอเกี่ยวกับพยัญชนะไทยใหญ่มี 19 ตัว เรียนไปแล้ว วันนี้ก็จะมาต่ออีกวรรณยุกต์ครับ วรรณยุกต์ของไทยใหญ่ก็จะมีหกเสียงครับ จะมีอะไรบ้าง เราจะไปเรียนด้วยกันนะครับ ဢေႃႈၶႃႈ တူၼ်သဵင်တႆးႁဝ်းၶႃႈၼႆႉၵေႃႈ တေမီးယူႇႁူၵ်းသဵင်ၼႆၶႃႈၼေႃႈ။ တေသႂ်ႇလႆႈႁူၵ်းသဵင်ၼႆၶႃႈ။ တေမီးၸိူင်ႉၼႆၶႃႈၼေႃႈ။ တ တိုတ်းသွင်သဵၼ်ႈ ၼ ၽႅတ်ႈ ၸမ်ႈၼႃႈ တူၼ်ၼႆၶႃႈၼေႃႈ။ သ ဢေ တၢင်ႇ င ၽႅတ်ႈ သဵင် တူၼ်သဵင်ႁူၵ်းသဵင်ၼႆၶႃႈၼေႃႈ။ ႁူၵ်းတႆးႁဝ်းၶႃႈၼႆႉ တေပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ။ တေပဵၼ်ၸိူင်ႉၼႆဝႆႉၶႃႈ။ မိူၼ်ၼင်ႇလိၵ်ႈၵဝ်ႈၼႆၶႃႈၼေႃႈ။ မိူၼ်တူဝ်ၵဝ်ႈဝႆႉၼႆၶႃႈၼေႃႈ။ တူၼ်သဵင်ႁူၵ်းသဵင် တူၼ်သဵင်ႁူၵ်းတူၼ်ၼႆၵေႃႈလႆႈၶႃႈၼေႃႈ။ ႁူၵ်းတူၼ်ၵေႃႈလႆႈ ဢမ်ႇၼၼ်ၵေႃႈ ႁူၵ်းသဵင်ၵေႃႈလႆႈၼႆၶႃႈ။ ယူႇတီႈႁဝ်းၶႃႈႁွင်ႉၼႆၶႃႈၼေႃႈ။ ယူႇတီႈႁဝ်းၶႃႈလၢတ်ႈၼႆၶႃႈၼေႃႈ။ ပဵၼ်ၶႃႈ မေႃၸိူင်ႉၵေႃႈဝႃႈၸိူင်ႉၼႆၶႃႈၼေႃႈ။ တေမီးသဵင်ၸိူင်ႉၼႆၶႃႈ။ ဢၼ်ၼႆႉၶဝ်ႁွင်ႉဝႃႈ သဵင်ပဝ်ႇၼႆၶႃႈၼေႃႈ။ သဵင်ပဝ်ႇၶႃႈ။ ပေႃးႁၼ်ၸိူင်ႉၼႆ ပဵၼ်သဵင်ပဝ်ႇၼႆၶႃႈၼေႃႈ။ ပဝ်ႇ တူဝ်ၼႆႉၸမ်ႉပဵၼ် ယၵ်းၼႆၶႃႈ။ ယ ၵ ၽႅတ်ႈ ၸမ်ႈၼႃႈ ယၵ်း တူဝ်ယၵ်းၼႆၶႃႈၼေႃႈ။ တူဝ်ၼႆႉၸမ်ႉပဵၼ် ယၵ်းၸမ်ႈၼႆၶႃႈၼေႃႈ။ ယၵ်းၸမ်ႈၶႃႈ။ ယၵ်းၸမ်ႈ။ တူဝ်ၼႆႉၸမ်ႉပဵၼ် ၸမ်ႈၼႃႈၼႆၶႃႈၼေႃႈ။ ၸမ်ႈၼႃႈၶႃႈ ၸမ်ႈၼႃႈ။ ၸ မ ၽႅတ်ႈၶႃႈၼေႃႈ။ ယၵ်းၸမ်ႈ ၸမ်ႈ ၸမ်ႈၼႃႈၼႆၶႃႈၼေႃႈ။ ယဝ်ႉၵေႃႈ တူဝ်ၼႆႉၸမ်ႉ ၸမ်ႈတႂ်ႈၼႆၶႃႈ။ တူဝ်ၼႆႉၶႃႈ တူဝ်ၼႆႉၸမ်ႉ ၸမ်ႈတႂ်ႈၼႆၶႃႈၼေႃႈ။ ၸ မ ၽႅတ်ႈ ယၵ်းၸမ်ႈ ၸမ်ႈ တ ၵၢင်ႉၵိင်းၼႆၶႃႈၼေႃႈ။ ယၵ်းၸမ်ႈတႂ်ႈၼႆၶႃႈ။ ၸမ်ႈတႂ်ႈ ဢၼ်ၼႆႉၶွင်ၸမ်ႈတႂ်ႈၶႃႈၼေႃႈ။ ဢၼ်တၢင်းၼိူဝ်ၼႆႉ ဢၼ်ၼႆႉ ဢၼ်ၼႆႉၼႆႉ သမ်ႉၶွင်ဝႃႈ ယၵ်းၶိုၼ်ႈၼႆၶႃႈ။ ယၵ်းၶိုၼ်ႈၶႃႈ။ ယၵ်းၶိုၼ်ႈ ၶႃ တိုတ်းတၢင်ႇ သမ်ႉၶိုၼ်ႈ ယၵ်းၶိုၼ်ႈၼႆၶႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉပဵၼ်ဝၼ်ႇၼယုၵ်ႉၶႃႈ။ ပဵၼ်ဝၼ်ႇၼယုၵ်ႉ ၼၼ်ႉၵေႃႈပဵၼ်တူၼ်သဵင်ႁူၵ်းသဵင် တူၼ်သဵင်ၶွင်တႆးႁဝ်းၶႃႈၼႆၶႃႈၼေႃႈ။ တေမီးယူႇႁူၵ်းသဵင်ၼႆၶႃႈ။ တူၼ်သဵင်ႁဝ်းၶႃႈ တူၼ်သဵင်ၶႃႈ မီးယူႇႁူၵ်းသဵင်ၼႆၶႃႈၼေႃႈ။ မီးသဵင်ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈၼႆၶႃႈၼေႃႈ။ ၶႃႈ ပေႃးဝႃႈႁဝ်းၶႃႈႁဵၼ်းတူဝ်မႄႈလိၵ်ႈတႆး 19 တူဝ်ယဝ်ႉၵႂႃႇၼႆ ႁဝ်းၶႃႈတေမႃးႁဵၼ်း ဝၼ်ႇၼယုၵ်ႉၼႆၶႃႈၼေႃႈ။ ဝၼ်ႇၼယုၵ်ႉၵေႃႈပဵၼ်ဢၼ်ၼႆႉၶႃႈ ပဵၼ်ဢၼ်တီႈၶႃႈတႅမ်ႈၼႄမိူဝ်ႈၵႆႈၼႆႉၶႃႈၼႃႇၼေႃႈ။ တီႈၶႃႈတႅမ်ႈၼႄမိူဝ်ႈၵႆႈၼႆႉ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈၼႃႈ ယဝ်ႉၵေႃႈ ၸမ်ႈတႂ်ႈၼႆၶႃႈၼေႃႈ။ ၸမ်ႈတႂ်ႈ ယၵ်းၶိုၼ်ႈၼႆၶႃႈၼေႃႈ။ ၼႆၶႃႈ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈၼႆၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈလႆႈဝႆႉၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈဢမ်ႇလႆႈၼႆၵေႃႈ ဢမ်ႇၸၢင်ႈ မၼ်း ႁဝ်းၶႃႈဢမ်ႇၸၢင်ႈဢွၵ်ႇသဵင်မၼ်းၼႆၶႃႈၼေႃႈ။ ပေႃးဝႃႈၶႃႈဢမ်ႇလႆႈၼႆၵေႃႈ ၶႃႈဢမ်ႇၸၢင်ႈဢွၵ်ႇသဵင်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈလႆႈဝႆႉၼႆၶႃႈၼေႃႈ။ ၼမ်ႇပၢတ်ႈ 1 ၵေႃႈ တေလႆႈဝႆႉ တူဝ်မႄႈလိၵ်ႈတႆး 19 တူဝ်ၼႆၶႃႈၼေႃႈ။ ပေႃးဝႃႈလႆႈဝႆႉတူဝ်မႄႈလိၵ်ႈတႆး 19 တူဝ်ၵေႃႈ ၵမ်းၼႆႉမႃးထႅင်ႈ ဝၼ်ႇၼယုၵ်ႉၼႆၶႃႈ ဝၼ်ႇၼယုၵ်ႉၶႃႈၼေႃႈ ပဵၼ်တူၼ်းသဵင်ၶႃႈၼေႃႈ။ တူၼ်းသဵင်ႁူၵ်းသဵင် ပေႃးတၢင်းထႆးၵေႃႈ ႁွင်ႉဝႃႈ ဝၼ်ႇၼယုၵ်ႉၼႆၶႃႈ။ ဝၼ်ႇၼယုၵ်ႉၼႆၶႃႈၼေႃႈ။ ပေႃးပဵၼ်တၢင်းထႆးၵေႃႈ ဝၼ်ႇၼယုၵ်ႉၵေႃႈပဵၼ် မႆႉဢဵၵ်ႇ မႆႉထူဝ်းၼႃႇ မႆႉဢဵၵ်ႇ မႆႉထူဝ်း မႆႉတရီး မႆႉၸတဝႃႇၼႆႉ ဢဵၵ်ႇ ထူဝ်း တရီး ၸတဝႃႇ ၸိူင်ႉၼႆၶႃႈၼေႃႈ။ မႆႉဢဵၵ်ႇ မႆႉထူဝ်း မႆႉတရီး မႆႉၸတဝႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးပဵၼ်တၢင်းတႆးၵေႃႈ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ၼႆ မီးၸိူင်ႉၼႆၶႃႈ။ လၢႆးတႅမ်ႈမၼ်းၵေႃႈ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ပဵၼ်သဵင်တီႈၵႃႈၶဝ်ႈၸွမ်းတီႈတူဝ်မႄႈၼၼ်ႉၼႆၶႃႈဢေႃႈ။ ပေႃးၶႃႈဢဝ်သဵင်ႁူၵ်းသဵင်ၼႆႉမႃးသႂ်ႇၼႆ တေဢွၵ်ႇမႃးတီႈပွင်ႇမၼ်းၶႃႈၼေႃႈ၊ တေပဵၼ်ၸိူင်ႉၼၼ်ၶႃႈၼႃႈ။ ครับ อันที่เห็นอยู่ตอนนี้ก็จะเป็นวรรณยุกต์ของไทยใหญ่ครับ จะมีอยู่หกเสียงครับ เขาเรียกว่าเป่าครับ เป่า หยัก เป่า อันนี้เรียกว่าหยักครับ เรียกว่ายัก อันนี้เรียกว่ายักจ้ำ อันนี้เรียกว่าจ้ำหน้า อันนี้เรียกจ้ำใต้ อันนี้เขาเรียกว่ายักขึ้นครับผม จะมีอยู่หกเสียงครับ ก็คล้ายๆกับวรรณยุกต์ครับ วรรณยุกต์ก็จะมีอยู่ไม้เอก ไม้โท ไม้ตรี ไม้จัตวา จะมีอยู่สี่เสียงอย่างนี้เป็นต้นครับ หนังสือไทยใหญ่ก็จะมีโทนเสียงหรือวรรณยุกต์ วรรณยุกต์จะมีหกเสียงครับผม เป่า เขาเรียกว่าเป่าครับ เป่า ยัก ยักจ้ำ จ้ำหน้า จ้ำใต้ ยักขึ้นนะครับ จะมีหกเสียงครับ เมื่อวานก็เราเรียนไปก็จะเป็นพยัญชนะ 19 ตัวครับ ก็จะมี กะ ขะ งะ จะ สะ จะ ญะ ตะ ทะ นะ ปะ ภะ ฝะ มะ ยะ ระ ละ วะ หะ อะ นะครับ อันนี้ก็จะเป็นพยัญชนะไทยใหญ่ 19 ตัว พยัญชนะเสร็จแล้วก็จะมาวรรณยุกต์ครับ วรรณยุกต์ก็จะมีอยู่หกเสียงครับผม จับพันได้เลยหกเสียง จะมีหกเสียงครับ ဢေႃႈၶႃႈ ၼႆႉၵေႃႈပဵၼ် မႄႈၼေႃႈ တူဝ်မႄႈလိၵ်ႈတႆး မီး 19 တူဝ်ၶႃႈၼေႃႈ။ ၵ ၶ င ၸ သ ၺ တ ထ ၼ ပ ၽ ၾ မ ယ ရ လ ဝ ห อะ ၼႆၶႃႈ။ ၵမ်းၼႆႉ မႃးတူၼ်းသဵင်ႁူၵ်းသဵင်ၼႆၶႃႈၼေႃႈ။ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈ ၼႆၶႃႈ။ ဢေႃႈၶႃႈ ဢၼ်လႂ်တီႈလႂ်ဢမ်ႇပွင်ႇၸႂ် တီႈလႂ်ဢမ်ႇပေႃးၸႅင်ႈလႅင်းလီၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ပၼ်တၢင်းထိုင်မႃးလႆႈ ထၢမ်မႃးလႆႈ ဝႃႈတေလႆႈတႅမ်ႈၸိူင်ႉႁိုဝ် တေလႆႈဢၢၼ်ႇၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ထၢမ်မႃးလႆႈယူႇၶႃႈၼေႃႈ။ ครับ สวัสดีครับผม ครับ ที่ไหนตรงไหนที่ไม่เข้าใจ หรือว่าอ่านไม่ถูก อ่านไม่ออก อย่างนี้เป็นต้น ก็ถามมาเลยครับ คอมเมนต์ มาเลยที่วิดีโอกับผมด้านล่างนี่เลยนะครับผม ครับ วันนี้ก็เราจะพอแค่นี้ก่อนนะครับ คลิปหน้าเราค่อยมาเจอกันใหม่ แล้วก็จะเรียน ค่อยไปเรียน ค่อยเรียนไปกันต่อนะครับ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေပေႃးဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပေႃးဝႃႈ ၶလိပ်ႉၼႃႈတၢင်းၼႃႈ ႁဝ်းၶႃႈၸင်ႇၵွႆႈမႃးႁဵၼ်းၵၼ်ထႅင်ႈၼႆၶႃႈၼေႃႈ ဝႃႈတေၵႂႃႇၼႆထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းၼႆႉၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ တီႈဝႆႉၶၢဝ်းယၢမ်းသေလႄႈ တူၺ်းလဵပ်ႈႁဵၼ်းၵႂႃႇၸွမ်းၵၼ် ႁႂ်ႈပေႃးလႆႈႁူႉလႆႈမေႃလိၵ်ႈတႆးႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ สวัสดีครับ วันนี้ก็ต้องขอขอบคุณทุกๆท่านที่เสียสละเวลารับชม หรือเรียนรู้หนังสือไทยใหญ่กับผมนะครับ ขอบคุณครับ။